ၶၢဝ်းလိူၼ်ႁႃႈမႃး ပဵၼ်ၶၢဝ်းသၢင်းၵျၢၼ်ႇၼႆ ပီႈၼွင်ႉတႆးတႄႉၵေႃႈ တွင်းၸွမ်းလိူၼ် ၸိူဝ်ႉၶိူဝ်းတူဝ်ၵဝ်ႇ ဢဝ်လိူၼ်ႁႃႈပဵၼ်ယႂ်ႇသေ ႁူႉဝႃႈ ပေႃးပဵၼ်လိူၼ်ႁႃႈၼႆ ႁဵတ်းသၢင်းၵျၢၼ်ႇတိၵ်းတိၵ်းၼၼ်ႉၼႃႇ၊ သၢင်းၵျၢၼ်ႇတူၵ်းၼႂ်းလုၵ်ႈလိူၼ်ႁႃႈၼႆ။ ၵူၺ်းၵႃႈ ဢမ်ႇပႄႉၸႂ်ၼႂ်းလုၵ်ႈလိူၼ်ႁႃႈတႃႇသေႇ၊ မၢင်ပွၵ်ႈၵေႃႈ တူၵ်းၼႂ်းလုၵ်ႈလိူၼ်ႁူၵ်းၵေႃႈမီး ႁဵတ်းၼႆ။ တႄႉတႄႉမၼ်း ပီတႆးဢၼ်ႁဝ်းတွင်းယူႇ လိူၼ်ၸဵင် လိူၼ်ၵမ် လိူၼ်သၢမ် လိူၼ်သီႇ လိူၼ်ႁႃႈ ဢၼ်ဝႃႈၼႆႉ ပေႃးဢဝ်မၼ်းဝႃႈ ယႃႇသီႇမၢတ်ႈ မၢင်ပွၵ်ႈၵေႃႈၸဝ်ႉ မၢင်ပွၵ်ႈၵေႃႈလႃႈပူၼ်ႉတီႈ ႁဵတ်းၸိူင်ႉၼႆလႄႈ လွင်ႈသၢင်းၵျၢၼ်ႇတူၵ်းၼၼ်ႉ ပိူၼ်ႈဢမ်ႇဢဝ်ဢၼ်ၼၼ်ႉဝႃႈ။ ၵွပ်ႈပိူဝ်ႈ ပိူင်ပီတႆး မၼ်းၶၢႆႉမိူဝ်ႈလိူၼ်ၸဵင်ၼႆလႄႈ ႁဝ်းသမ်ႉမႃးၼပ်ႉသွၼ်ႇလေႃးသၢင်းၵျၢၼ်ႇၵေႃႈ သမ်ႉဢမ်ႇမႅၼ်ႈ ႁဵတ်းၼႆလႄႈ ပဵၼ်သၢင်းၵျၢၼ်ႇၼႆသေတႃႉၵေႃႈ သမ်ႉၵပ်းၵၢႆႇၵၼ်တင်းဝၼ်းတႆးပီတႆးၸိူဝ်းၼၼ်ႉ ႁဵတ်းၸိူင်ႉၼႆ။ ဢၼ်ၵပ်းၵၢႆႇလူၺ်ႈသၢင်းၵျၢၼ်ႇတႄႉတႄႉၼႆႉ ပဵၼ်လိူၼ်ထီႉ 4 ဝၼ်းထီႉ 13 14 သွင်ဝၼ်းၼႃႇ။ လိူၼ်ဢင်းၵိတ်ႉ လိူၼ်ထီႉ 4 ဝၼ်းထီႉ 13 ႁပ်ႉသၢင်းၵျၢၼ်ႇ ၵၢင်ၶမ်ႈ 12 မူင်း မိူင်းၽႂ်မိူင်းမၼ်း။ မိူင်းထႆးၵေႃႈ ဢဝ် 12 မူင်း မိူင်းထႆးဝႃႈ၊ မိူင်းမၢၼ်ႈၵေႃႈ ဢဝ် 12 မူင်း မိူင်းမၢၼ်ႈဝႃႈ၊ မိူင်းသီႇႁူႇ မိူင်းၵလႃး ဢိၼ်ႇတိယ ၶဝ်ၸိူဝ်းၼၼ်ႉၵေႃႈ ဢဝ် 12 မူင်း မိူင်းၶဝ်ဝႃႈ ႁဵတ်းၸိူင်ႉၼႆ။ ပေႃးထိုင်ၵၢင်ၶမ်ႈ 12 မူင်းထူဝ်းၼၼ်ႉ ပိူၼ်ႈၵေႃႈဝႃႈ သၢင်းၵျၢၼ်ႇၶၢႆႉယဝ်ႉ ပိူၼ်ႈဝႃႈၼႆ ႁင်းၽႂ်ႁင်းမၼ်းၵၼ်ၼၼ်ႉၼႃႇ။ တႄႉတႄႉမၼ်းတႄႉၵေႃႈ သမ်ႉဢမ်ႇၸႂ်ႈၵေႃႈ ဢၼ်ၼၼ်ႉ ပိူၼ်ႈႁၢမ်ႈတူၺ်းၼၵ်ႉၶတ်ႉလိူၼ်လၢဝ်ၵႂႃႇ ပိူင်ယႂ်ႇတႄႉၵေႃႈ ၵၢင်ဝၼ်းလူင်ၼႆႉ မၼ်းၵႂႃႇမီးယူႇသိုဝ်ႈလႂ်ၼႆ ပိူၼ်ႈဝႆႉ ဢၼ်ၼၼ်ႉပဵၼ်ယႂ်ႇ ပိူၼ်ႈၶၢႆႉမိူဝ်ႈ ၶၢဝ်းယၢမ်းၵၢင်ဝၼ်း ႁွတ်ႈၵိင်ႇလႂ်လွၵ်းလႂ်ၼႆ ၵႃႈၼၼ်ႉၼိုင်ႈႁေ ပိူၼ်ႈသွၼ်ၼပ်ႉႁဵတ်းၸိူင်ႉၼႆဢႃႈ။ ပေႃးဢဝ်ပီတႆးဝႃႈတႄႉ တင်းသၢင်းၵျၢၼ်ႇမၼ်းငူပ်ႉၵၼ်လႆႈ လႄႈ လႆႈဢဝ်ပီဢင်းၵိတ်ႉဝႃႈ ပေႃးလိူၼ်ထီႉ 4 ဝၼ်းထီႉ 13 ၵၢင်ၶမ်ႈၼၼ်ႉ ဝၼ်း 13 ၼၼ်ႉ ပဵၼ်ဝၼ်းႁပ်ႉႁေ ပေႃး 14 မႃးပဵၼ်ဝၼ်းတူၵ်းၼႆ မၼ်းတူၵ်းမိူဝ်ႈ 12 မူင်းၵၢင်ၶိုၼ်း တေဢဝ် 13 ဝၼ်းထီႉ 13 ၵၢင်ၶမ်ႈႁေလႄႈ တေၶဝ်ႈၵႂႃႇၼႂ်း 14 ၵႃႈၼၼ်ႉၼိုင်ႈ ႁဵတ်းၼႆ ပဵၼ်ပိူင်တၢႆမၼ်းဢဝ်ၼႃႇ။ ဢၼ်ၼၼ်ႉ သၢင်းၵျၢၼ်ႇ ဢၼ်ၼၼ်ႉ မၼ်းၼမ်ပွင်ႇဝႃႈ ၶၢႆႉလၵ်းပီပိူင်ပီၼႆ ၵႃႈၼၼ်ႉၵူၺ်း၊ ၶၢႆႉလၵ်းပီပိူင်ပီလူင်ၼၼ်ႉ။ ၵူၺ်းၵႃႈ မိူင်းမၢၼ်ႈသမ်ႉ မႃးႁႃမႄႈၶႂၢၵ်ႈထႅင်ႈဝႃႈ ဝၼ်းၼႆႉပဵၼ်ဝၼ်းၼဝ်ႈ ဝၼ်းၼႆႉပဵၼ်ဝၼ်းဢမ်ႇၼဝ်ႈ ဝၼ်းၼႆႉပဵၼ်ပီမႂ်ႇၼိုင်ႈဝၼ်း ၼႆၵႂႃႇ။ မၼ်းဝႃႈၸိူင်ႉၼႆမႃးလႄႈ မၼ်းယုင်ႈယၢင်ႈသူၼ်သၢၼ် မၼ်းၵေႃႈသမ်ႉၵပ်းၵၢႆႇသႃႇသၼႃႇ တင်းသၢင်းၵျၢၼ်ႇ တင်းသႃႇသၼႃႇၼႆႉ မၼ်းၸႂ်ႈသၼ်လဵဝ်ၵၼ်ၼႆဢိတ်း။ ၶေႃႈသင်ႇၵႂၢမ်းသွၼ်တြႃး ၽြႃးပဵၼ်ၸဝ်ႈ ဢၼ်ၵပ်းၵၢႆႇလူၺ်ႈသၢင်းၵျၢၼ်ႇ ဢမ်ႇမီးႁဵတ်ႇၶေႃႈႁဵတ်ႇႁူဝ်။ ၵူၺ်းၵႃႈ ဢမ်ႇမီးသေတႃႉၵေႃႈ ၵွပ်ႈပိူဝ်ႈသႃႇသၼႃႇပုတ်ႉထၸဝ်ႈၼႆႉ မၼ်းပဵၼ်ဢၼ်ႁိူဝ်ႈႁိူင်းပိူင်းသႂ်မႃးၼႂ်းၵမ်ႇၽႃႇလႄႈ ၵူၼ်းတင်းလၢႆယွမ်းႁပ်ႉ ၼင်ႇႁိုဝ်ပိူၼ်ႈတေႁပ်ႉပိူင်သၢင်းၵျၢၼ်ႇၸွမ်းၶဝ်ၼၼ်ႉၼႆ ၵူၼ်းၶပ်းၶိုင်သၢင်းၵျၢၼ်ႇၼႆႉၵေႃႈ သမ်ႉဢဝ်သၢင်းၵျၢၼ်ႇမႃးၼႄသႂ်ႇတႂ်ႈသႃႇသၼႃႇလႄႈ ပေႃးထိုင်ၶၢဝ်းသၢင်းၵျၢၼ်ႇမႃးၼႆ လူဝ်ႇသွၼ်းၽြႃးၼႆ ဢဝ်ၼၼ်ႉမႃးပဵၼ်ယႂ်ႇႁေ တိုတ်ႉဢဝ်သၢင်းၵျၢၼ်ႇတင်းသႃႇသၼႃႇမႃးၸပ်းၵၼ်ၵႂႃႇႁႂ်ႈၼႆ ၵႃႈၼၼ်ႉ။ ဢၼ်ၼၼ်ႉ ပိူင်သၢင်းၵျၢၼ်ႇမီးၸိူင်ႉၼၼ်ၼႆ ႁႂ်ႈတွင်းဝႆႉႁင်းၽႂ်မၼ်းၼႆ။ ဢၼ်